မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ႁူဝ်ၶမ်ႈ 5 မူင်း ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ ၸိုဝ်ႈၾဵတ်ႉပုၵ်ႉၶႃႈ ၸိုဝ်ႈႁွင်ႉဝႃႈ ႁၢႆးတႆး ၼႆၶႃႈၼႃႇ။ တႅမ်ႈတၢင်းဢင်းၵိတ်ႉၶႃႈ တႅမ်ႈပႃးတႃႇသေႇ ပေႃးပဵၼ်ၶျွင်ႈၶႃႈ ဢၼ်တႄႉၶႃႈၼႃႇ။ ဢၼ်ပိူၼ်ႈဢဝ်ၵႂႃႇလူင်းၸိူဝ်းၼၼ်ႉ ပိူၼ်ႈမွတ်ႇပႅတ်ႈၶႃႈၼႃႇ ပႃးတူဝ်လိၵ်ႈၸိူဝ်းၼၼ်ႉ။ တိၵ်ႉတွၵ်ႉ ပႃႈၼၢင်း ယူႇထုပ်ႉ ပႃႈၼၢင်း တႅမ်ႈတၢင်းလိၵ်ႈတႆးၶႃႈၼႃႇ။ ၶျွင်ႈၸိူဝ်းၼႆႉ ပဵၼ်ၶျွင်ႈၶႃႈ ဢၼ်တႄႉ။ ယဝ်ႉၵေႃႈ တေတႄႇလူပၼ် ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉ လူတီႈၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇ တၢင်ႇဝႆႉၶႃႈၼႃႇ။ ၸဝ်ႈပၢႆးပိင်ႇၺႃႇ ၽူႈလူင်ႉလႅၼ်ႇၽၢႆႇၾႃႉၾူၼ် ဢွၵ်ႇမႃးလၢတ်ႈၶႃႈၼႃႇ။ ဢူးဝဵၼ်းၼၢႆႇ ၼႆၶႃႈၼႃႇ။ ၽူႈလူင်ႉလႅၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ ဢူးဝဵၼ်းၼၢႆႇ ဢွၵ်ႇမႃးလၢတ်ႈၼႄ မိူဝ်ႈၵႆႈၼႆႉၶႃႈၼႃႇ။ မိူဝ်ႈပူၼ်ႉမႃး ႁူဝ်ၶမ်ႈ ဝၢႆးဝၼ်းၼႃႇ လႆႈဝႃႈ ဝၢႆးဝၼ်း 3 မူင်း 17 မိၼိတ်ႉၼၼ်ႉ မၼ်းဢွၵ်ႇမႃးလၢတ်ႈဝႃႈ တီႈၸႄႈမိူင်းတႆး ယဝ်ႉၵေႃႈ တိူင်းဝဵင်းလိူဝ်ႇ တိူင်းဢေႇယႃႇဝတီႇ တိူင်းတႃႈၵုင်ႈ တိူင်းပႃႇၵိူဝ် ယဝ်ႉၵေႃႈ မိူင်းၶျၢင်းၶႃႈၼေႃႈ ယဝ်ႉၵေႃႈ တိူင်းၸႄႈၵႅင်းၸိူဝ်းၼႆႉ ၾူၼ်တေတူၵ်းၼႆၶႃႈၼႃႇ။ ဢမ်ႇၸႂ်ႈဝႃႈတူၵ်းတင်းမိူင်းၵေႃႈ မၼ်းတေတူၵ်းပဵၼ်မၢင်တီႈၼႆၶႃႈ။ တႄႇဢဝ် ဝၼ်းထီႉ 4 တေႃႇထိုင်ဝၼ်းထီႉ 8 ၼႆၶႃႈၼႃႇ။ ၾူၼ်တေၸၢင်ႈတူၵ်းပဵၼ်မၢင်တီႈၼႆၶႃႈ။ ၼႆၵေႃႈ ၶၢဝ်ႇႁူဝ်ၼိုင်ႈၶႃႈၼႃႇ ၼင်ႇႁိုဝ်ပီႈၼွင်ႉၶဝ် ၸိူဝ်းႁဵတ်းႁႆႈႁဵတ်းသူၼ်ၸိူဝ်းၼၼ်ႉ တေလႆႈၾၢင်ႉဝႆႉဢွၼ်တၢင်း။ ယဝ်ႉၵေႃႈ ဢၼ်ၼႆႉသမ်ႉ ၵႂႃႇထႅင်ႈၶၢဝ်ႇၼိုင်ႈၶႃႈၼႃႇ။ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶႃႈၼႃႇ မႃးပိၼ်ႇၽႃႇသႃႇဝႆႉၶႃႈ။ ထႅဝ်ၵႃးၸွႆႈထႅမ် ၶွႆႇၶႃပႄလႅင် မိူင်းၶႄႇ ၺႃးယိုဝ်းတီႈၼွင်ၶဵဝ်။ တပ်ႉသိုၵ်းလွႆ TNLA ဢွၵ်ႇလိၵ်ႈ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 4 ပီ 2025 ဝႃႈ ထႅဝ်ၵႃးၶွႆႇၶႃပႄလႅင် မိူင်းၶႄႇ ၵဝ်ႈလမ်း။ ထႅဝ်ၵႃးၶွႆႇၶႃပႄလႅင်ၼႆႉ ႁမ်ႉတေဢမ်ႇႁူႉၵမ်ႈၽွင်ႈ ဢၼ်မၢၼ်ႈႁွင်ႉဝႃႈ ၸႅတ်ႉၶျေႇၼီႇ ၼၼ်ႉၶႃႈၼႃႇ။ မိူင်းၶႄႇ ၸုမ်းၸႅတ်ႉၶျေႇၼီႇ မိူင်းၶႄႇၶႃႈ ဢွၵ်ႇမႃးၸွႆႈထႅမ် ၽူႈထူပ်းၽေးၼၼ်ႉၼႃႇၼႃႇ။ ထႅဝ်ၵႃးၶွႆႇၶႃပႄလႅင် မိူင်းၶႄႇ ၵဝ်ႈလမ်း ဢၼ်တၢင်ႇၶူဝ်းၶွင်မႃးၸွႆႈထႅမ် တီႈထူပ်းၽေးလႅၼ်လိၼ် တီႈထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ၼၼ်ႉ ၺႃးသိုၵ်းမၢၼ်ႈ ဢဝ်ၵွင်ႈၸၢၵ်ႈယိုဝ်းလႄႈ လႆႈၶိုၼ်းထွႆမိူဝ်းၶိုၼ်းၼႆယဝ်ႉ။ ထႅဝ်ၵႃးၶဝ်ၼႆႉ တၢင်ႇၶိူင်ႈၶူဝ်းၸွႆႈထႅမ် လတ်းမႃးတၢင်းဝဵင်းသူၺ်ႇလီႇ လႅၼ်လိၼ်မိူင်းၶႄႇ မိူင်းႁူမ်ႈတုမ်သေယဝ်ႉ တေဢၢင်ႈမႃးၸွႆႈထႅမ်ဝဵင်းလိူဝ်ႇ ဢၼ်ထူပ်းၽေးၽႅၼ်ႇလိၼ်ဝႆၼႆသေ ဢွၼ်ၵၼ်ဢွၵ်ႇမႃး ၽွင်းထိုင်တီႈႁိမ်းဝၢၼ်ႈဢုမ်မႆႉတီး ဢုမ်မႆႉတီးၶႃႈၼႃႇ ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼၼ်ႉ လႆႈၺႃးသိုၵ်းမၢၼ်ႈၶဝ် ဢဝ်ၵွင်ႈၸၢၵ်ႈယိုဝ်းသႂ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် 9 မူင်းပၢႆၼၼ်ႉသေ လႆႈၶိုၼ်းထွႆပွၵ်ႈမိူဝ်းၶိုၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၶဝ်တေၵႂႃႇၸွႆႈထႅမ် ဢွင်ႈတီႈဢၼ်ထူပ်းၽေးၽႅၼ်ႇလိၼ်ဝႆ ဝဵင်းလိူဝ်ႇၼႆႉ လႆႈပွင်ႇၶၢဝ်ႇဝႆႉတီႈသိုၵ်းမၢၼ်ႈၶဝ်ယဝ်ႉ ဝႃႈၼႆသေတႃႉ လႆႈထုၵ်ႇၺႃးယိုဝ်း ၸွမ်းတၢင်းၸိူဝ်းၼႆႉ ၶိုၼ်းလႆႈထွႆပႅတ်ႈ။ ၸွမ်းၼင်ႇၼႂ်းလိၵ်ႈပိုၼ်ၽၢဝ်ႇ တႅမ်ႈဝႆႉထႅင်ႈဝႃႈ တပ်ႉသိုၵ်းလွႆ TNLA ၶဝ် လႆႈၵႅတ်ႇၶႄၸွႆႈထႅမ်ဝႆႉ ထႅဝ်ၵႃးၶွႆႇၶႃပႄလႅင်သေ တေၶိုၼ်းဢဝ်ႁူမ်ႇလူမ်ႈ သူင်ႇၶဝ် ႁႂ်ႈၵႂႃႇထိုင်ၶၢဝ်းတၢင်းၼင်ႇၶဝ်ဢၢၼ်းဝႆႉၼင်ႇ ဝႃႈၼႆၶႃႈ။ ၵဵဝ်ႇၵပ်းတင်းထႅဝ်ၵႃးၶွႆႇၶႃပႄလႅင် မိူင်းၶႄႇ ၺႃးယိုဝ်းၼၼ်ႉသေ ၽၢႆႇတပ်ႉၶွင်ႇသီႇသိုၵ်းမၢၼ်ႈၶဝ် ယွမ်းႁပ်ႉမႃးဝႃႈ လႆႈယိုဝ်းၵွင်ႈၶိုၼ်ႈၾႃႉသၢမ်ၵမ်း ပၼ်ၾၢင်ႉၶဝ်တႄႉယူႇၼႆၶႃႈၼႃႇ။ ၼႆၵေႃႈ တေမႃးၸွႆႈၵေႃႈ ဢမ်ႇပၼ်ၸွႆႈၼေႃႈ၊ လီလီငၢမ်းငၢမ်းၼေႃႈ၊ တူဝ်ၸဝ်ႈၵဝ်ႇ ႁၢမ်ႈၸွႆႈလႆႈႁႃႉၼႆၵေႃႈ ဢမ်ႇၸွႆႈလႆႈ။ လိူဝ်ၸႂ်တႄႉၶႃႈၼႃႇ။ ယဝ်ႉၵေႃႈ မိူဝ်ႈၼႆႉ တီႈဝဵင်းလႃႈသဵဝ်ႈၶႃႈၼႃႇ မီးၵၢၼ်ၸူၼ်ၵၼ်ၼႆၶႃႈၼႃႇ။ မိူဝ်ႈၼႆႉၶႃႈၼႃႇ လိူၼ်ဢေႇပရႄႇ ဝၼ်းထီႉ 2 မွၵ်ႈၵၢင်ၼႂ် 8 မူင်းၶိုင်ႈၼႆၶႃႈ တီႈဝဵင်းလႃႈသဵဝ်ႈ ၼႂ်းပွၵ်ႉ 10 ၼႆၶႃႈၼႃႇ ၼႂ်းၼႃႈတီႈၵုမ်းၵမ် သိုၵ်းၵူဝ်းၵၢင်ႉၵုမ်းၵမ်ဝႆႉ ပွၵ်ႉ 10 ဝၢၼ်ႇလၢၼ်းၼႆၶႃႈ ဝႃႈၼႃႇ တႅမ်ႈဝႆႉလႆႈၼႃႇ ၶႃႈၵေႃႈဢမ်ႇႁူႉၸၵ်းၵဝ်ၼႃႇ ဝၢၼ်ႇလၢၼ်းၼႆႉၼႃႇ လၢၼ်ႉၶၢႆၶွင်တီႈၼိုင်ႈၶႃႈၼႃႇ ၺႃးၸူၼ်ႁႃႈၵေႃႉၼႆၶႃႈ ၶဝ်ႈမႃးၸူၼ်ၵႂႃႇၼႆၶႃႈၼႃႇ။ ၸူၼ်ႁႃႈၵေႃႉၼႆႉ ၶီႇၵႃးသီၶၢဝ်မႃးႁေၵေႃႈ ယိပ်းတင်းၵွင်ႈၼႆၵေႃႈ ၶဝ်ႈမႃးၶႃႈၼႃႇ။ လၢၼ်ႉၶၢႆၶွင်ၼႆႉ မၼ်းမီးယူႇႁိမ်းၶၢင်ႈ ၵျွင်းမုၼ်ၸဝ်ႈဝႆႉၼႆၶႃႈၼႃႇ။ မၼ်းပဵၼ်ၽၢႆႇမၢၼ်ႈဝႆႉၶႃႈ ဢၼ်ၼႆႉ ယွၼ်ႉၼၼ်လႄႈၶႃႈ တေထိုင်ဢိတ်းၼိုင်ႈၼႃႇ။ မႃးဢဝ်ၵွင်ႈငႃ ၸဝ်ႈသႅင် ယဝ်ႉၵေႃႈလၢတ်ႈဝႃႈ ယႃႇပေႁွင်ႉၼႆၶႃႈၼႃႇ။ ယဝ်ႉၵေႃႈ ၵွင်ႈငႃပႃးလုၵ်ႈဢွၼ်ႇ ဢၼ်တိုၵ်ႉလဵၼ်ႈၵဵမ်းယူႇသွင်ၵေႃႉၼၼ်ႉၼႆၶႃႈၼႃႇ။ ဢဝ်ငိုၼ်း ဢဝ်ၽူင်းၵႂႃႇသွင်ႁူၺ်ႇ ငိုၼ်းတႄႉ တၼ်းပႃးၵႂႃႇသႅၼ်ပၢႆၵူၺ်းၼႆၶႃႈၼႃႇ။ ၽွင်းမိူဝ်ႈၸဝ်ႈသႅင်တိုၵ်ႉထွတ်ႇပၼ်ပေႇႁူယူႇၼၼ်ႉ ၶႅၵ်ႇမႃးသိုဝ်ႉၶွင်ထႅင်ႈၼႆၵေႃႈ ၶဝ်ၵေႃႈၼႅတ်ႈႁၼ်ၵူၼ်းၶဝ်ႈမႃးၼႆၵေႃႈ ဢႅၼ်ႇပၢႆႈၵွၼ်ႇၼႆၶႃႈ။ ဢမ်ႇတၼ်းလူႉသုမ်းသင်လူင်လၢင်ၼႆၶႃႈၼႃႇ။ ဢေႃႈ ၼႆၵေႃႈ တီႈဝဵင်းလႃႈသဵဝ်ႈၶႃႈၼႃႇ။ တင်းႁႃႈၵေႃႉၼႆႉ ပဵၼ်ၸၢဝ်းၶိူဝ်းၶႄႇၼႆၶႃႈၼႃႇ။ သီႇၵေႃႉၼႆႉ ပူၵ်းၼႃႈဝႆႉၼႆၶႃႈ။ တႃႇၵေႃႉၼိုင်ႈတႄႉ တၼ်းလႆႈႁၼ်ၼႃႈမၼ်းယူႇၼႆၶႃႈၼႃႇ။ လႄႈၵေႃႈ ယွၼ်းႁႂ်ႈပီႈၼွင်ႉလႃႈသဵဝ်ႈၶဝ် ၾၢင်ႉယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ယႃႇပေယူႇမဝ်မၢင်ၵၼ်သေၵမ်းၶႃႈ။ မႆႈၼႃႇၶႃႈၼေႃႈ၊ ပဵၼ်ႁိုဝ်ပဵၼ်ၶႆးၼေႃႈ ဢၢၼ်ႇၶၢဝ်ႇၵေႃႈ။ မိူဝ်ႈယဝ်ႉၵေႃႈ မိူဝ်ႈၼႆႉၶႃႈၼႃႇ ဝၼ်းထီႉ 2 လိူၼ် 4 ပီ 2025 ၵေႃႇသီႇသိုၵ်းမၢၼ်ႈ ဢဝ်တရူၼ်းမိူဝ်းပွႆႇမၢၵ်ႇသႂ်ႇ လူတ်ႉၵႃးၼႆႉၶႃႈၼႃႇ၊ လူတ်ႉၵႃးပိူၼ်ႈ ဢၼ်မီးယူႇၼႂ်းၸႄႈမိူင်းယၢင်းၼႆႉၶႃႈၼႃႇ၊ ဢၼ်မီးယူႇၼႂ်းမိူင်းယၢင်း ၼႂ်းၸႄႈမိူင်းၶၢင် မိူင်းၵွင်းမိူင်းယၢင်းၼၼ်ႉၶႃႈၼႃႇ။ မိူဝ်ႈဝႃး ဝၼ်းထီႉ 1 လိူၼ် 4 ပီ 2025 ယၢမ်းဝၢႆးဝၼ်း 1 မူင်းၶိုင်ႈ လူတ်ႉၵႃး ဢေႇတီႇပႅၼ်ႇ ၼႆၶႃႈၼႃႇ ဢၼ်လုၵ်ႉတၢင်းတၼၢႆး မြစ်ကြီးနားမႃး တေမႃးတၢင်းမိူင်းယၢင်းၼၼ်ႉ ထုၵ်ႇဢဝ် ၽၢႆႇၵေႃႇသီႇသိုၵ်းမၢၼ်ႈၶဝ် ဢဝ်တရူၼ်းႁႂ်ႈပွႆႇမၢၵ်ႇသႂ်ႇသွင်ၵမ်းၼႆၶႃႈ။ လူတ်ႉၵႃးလူႉလႅဝ်ၵႂႃႇ ၵူၼ်းႁေႃႈၵႃးၵေႃႈ လႆႈတၢင်းမၢတ်ႇၸဵပ်းၼႆၶႃႈၼႃႇ။ ယဝ်ႉၵေႃႈ မိူဝ်ႈၶမ်ႈဝႃး ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈလဝႃးယွႃႇၼႆၶႃႈၼႃႇ။ ၼႆႉၵေႃႈ ႁိူၼ်းယေးၵူၼ်းမိူင်းလူႉၵွႆၼႆၶႃႈၼႃႇ။ ပဵၼ်ၸုမ်းပျီႇတူႉၸိတ်ႉၼႆၶႃႈ ဝႃႈၼႆ။ ဢၼ်ႁဵတ်းယူႇၼႆႉၵေႃႈၼႃႇ မၼ်းသိုဝ်ႈတၢၼ်ႈပျီႇတူႉၸိတ်ႉၼႆၶႃႈဝႃႈ ပႄႉၵိၼ်ၵူၼ်းမိူင်း ႁဵတ်းႁၢႆႉၵူၼ်းမိူင်းႁဵမ်ဢႃႇလႃႇ ဢဝ်ၵိၼ်ပႃးဝူဝ်းၵႂၢႆးၶွင်ၵူၼ်းမိူင်းၼႆၶႃႈ။ ၼႂ်းလုၵ်ႉတီႈၶၢဝ်ႇ ရွှေဖီမြေ News Agency တၢင်ႇမႃးၶႃႈၼႃႇ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 31 ႁူဝ်ၶမ်ႈၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ သိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇသႂ်ႇတပ်ႉ KIA တပ်ႉမၢႆ 8 ၼႆၶႃႈၼႃႇ တိုၵ်းပၼ်ပၢင်ၽိုၵ်း လုၵ်ႈၼွင်ႉၶဝ်ယူႇၼႆၶႃႈ တိူဝ်ႉၵႂႃႇ ၵူၼ်း 30 ၵေႃႉၼႆၶႃႈၼႃႇ။ 30 ၵေႃႉၼႆႉတၢႆၶႃႈၼႃႇ 20 ပၢႆၼႆႉ လႆႈမၢတ်ႇၸဵပ်းၼႆၶႃႈ။ ၼမ်ယွမ်းဝႆႉလႄႈ ႁဵတ်းပွင်ၼေႃႈ ပၢင်တိုၵ်းၼႆႉၵေႃႈ ၼႆႉၵေႃႈပဵၼ်ၵႂႃႇတီႈၸႄႈမိူင်းၶၢင် တီႈမိူင်းယၢင်းၼႆၶႃႈၼႃႇ။ ပၢင်တိုၵ်း တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းႁႅင်းၼႆၶႃႈၼႃႇ ၼႂ်းၸႄႈမိူင်းၶၢင်ၵေႃႈ ပေႃးၸိူင်ႉၼၼ်ၵေႃႈ မႆႈၼႃႇၶႃႈၼေႃႈ ၶိူင်ႈၶႃႈၵေႃႈ မႆႈႁႅင်းၼႃႇၼႃႇ ယွၼ်ႉၼၼ်လႄႈၵေႃႈ ယွၼ်းလိုဝ်ႈမွၵ်ႈၼႆႉၵွၼ်ႇၶႃႈၼႃႇ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉ တီႈတိတ်းတၢမ်းၶဝ်ႈမႃးၶႃႈ မႂ်ႇသုင်ၶႃႈ။